ပဵၼ်သူၽွမ်ႉၵၼ်တင်းသဵင်ႈၼႆၶႃႈၼေႃႈ။ ဢမ်ႇလႆႈထူပ်းၺႃး ဢူၺ်းၵေႃႉႁဝ်းၶဝ်ၵေႃႈ ႁူႉၺႃးၼႆ ၵွပ်ႈပိူဝ်ႈဝႃႈ တိၵ်ႉတွၵ်ႉ ဢၼ်ၵဝ်ႇၶႃႈႁဝ်းၵေႃႈ လႆႈလူႉလႅဝ်ဝၢႆႇၵႂႃႇယဝ်ႉၼႆ တေႃႈလဵဝ်ၶႃႈႁဝ်းလႆႈသၢင်ႈမႂ်ႇၶိုၼ်းၼႆၶႃႈၼေႃႈ။ ယင်းပႆႇမီးဢူၺ်းၵေႃႉတိူဝ်းၼႆၼေႃႈ လၢႆလၢႆၵေႃႉၶဝ် ၵူႈၵေႃႉၵေႃႈ တီႈပၼ်ႁႅင်းမႃး ႁူဝ်ၸႂ်ပဵၼ် 20,000 ပၢႆ ၸိူဝ်းၼၼ်ႉၵေႃႈ ႁၢႆၵႂႃႇသဵင်ႈမူတ်းၼႆ သေလၢႆတႄႉၼႆၶႃႈၼေႃႈ။ ယင်းၵေႃႈ ၵေႃႉၶဝ်ၶိုၼ်းၶဝ်ႈမႃး ဢူၺ်းၵေႃႉၵၼ်မိူၼ်ၵဝ်ႇၼႆၶႃႈၼေႃႈ။ ဢေႃႈၶႃႈ ၶႃႈႁဝ်းၶႂ်ႈမႃးမွၵ်ႇလၢတ်ႈဝႃႈ ပေႃးထိုင်ဝၼ်းထီႉ 20 တေႃႇထိုင်ဝၼ်းထီႉ 25 ၼႆၶႃႈ တေမီးပၢင်ပွႆးၶိုၼ်ႈထၢတ်ႈမျၢတ်ႈၸွမ်ၸဵင် ပွႆးလိူၼ်သီႇမူၼ်း တီႈမိူင်းပူးဢွၼ်ႇ ၸႄႈတွၼ်ႈမိူင်းပဵင်းၼႆၶႃႈၼေႃႈ။ တေထူပ်းၺႃးၶႃႈႁဝ်းထႅင်ႈပွၵ်ႈၵမ်းသၢမ်ၼႆၶႃႈ။ ၶႅၼ်းတေႃႈ ပီႈၼွင်ႉႁဝ်းၶဝ် တီႈယူႇတီႈၸမ်တီႈၵႆၼႆ ယႃႇလိုမ်းမႃးႁူမ်ႈၵုသူဝ်ႇလႄႈ မႃးပၼ်ႁႅင်းၵၼ် မႃးၵျေႃႇမူၼ်ႈတူၼ်ႈၸႂ်ၸွမ်းၵၼ်ၼႆၶႃႈ။ လႆႈငိၼ်းဝႃႈ ၽူႈႁွင်ႉၵႂၢမ်းၵေႃႈ တေမႃးထႅင်ႈတင်းၼမ်ၼႆ တီႈမီးၸိုဝ်ႈမီးသဵင်ၼႆ ဢၼ်ၶႃႈႁဝ်းလႆႈႁူႉဝႆႉတႄႉ ၼၢင်းၶမ်းၼွင်ႉ လႄႈ ဢိၼ်းၽၢင်ၼႆၶႃႈၼေႃႈ လႄႈ ၸၢႆးလိူၼ်သႂ်ၼႆၶႃႈ။ ဢိၵ်ႇလူၺ်ႈ ၽူႈႁွင်ႉၵႂၢမ်းၵေႃႈ တင်းၼမ်ယူႇၼႆၶႃႈၼေႃႈ။ ဢေႃႈၶႃႈ ၶႃႈႁဝ်းမီးတၢင်းၶွပ်ႈၸႂ်တၢင်ႇထိုင် ပေႃႈလဵင်ႉၸၢႆးလူမ်းၵႅဝ်ႈ တီႈၽိတ်ႈမွၵ်ႇၶႃႈႁဝ်းလႄႈ ၽူႈပၼ်ႁႅင်းတင်းသဵင်ႈၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၶႃႈႁဝ်းယွၼ်းသူးပၼ် ပီႈၼွင်ႉႁဝ်းၶဝ် တူဝ်ၸႂ်သွင်ပိူင် ႁႂ်ႈလႆႈမီးတၢင်းၵတ်းယဵၼ် ႁႂ်ႈလႆႈလွတ်ႈၽေးၶဵၼ်သၽႃႇဝၵူႈပိူင်ၼႆၶႃႈ။ မႂ်ႇသုင်ၶႃႈ။ ယႃႇလိုမ်းမႃးဢဝ်ၵုသူဝ်ႇလႄႈ မႃးၵျေႃႇမူၼ်ႈတူၼ်ႈၸႂ်ၸွမ်းၵၼ်ၼႆၶႃႈ။ ဢေႃႈၶႃႈ ၶႅၼ်းတေႃႈ ၵူတ်းလၢႆႉ ၵူတ်းသျႄး တိတ်းတၢမ်းၶဝ်ႈမႃး ပဵၼ်ဢူၺ်းၵေႃႉၵၼ်မိူၼ်ၵဝ်ႇၶိုၼ်းၼႆၶႃႈၼေႃႈ။ မွၼ်းမွၼ်းၶႃႈ။